မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶူဝ်လူင်ဝဵင်းသီႇပေႃႉ ဢၼ်ပိၵ်ႉဢိုတ်းမႃးၶၢဝ်းတၢင်း 10 ဝၼ်းပၢႆၼႆႉ တေႃႇထိုင်မိူဝ်ႈလဵဝ် ယင်းပႆႇပိုတ်ႇပၼ်ၵူၼ်းမိူင်းၵႂႃႇမႃးၶိုၼ်း။ ယွၼ်ႉၼၼ် ႁဵတ်းႁႂ်ႈၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇ တႃႇတေၵႂႃႇမႃးၵႃႉၶၢႆလႄႈ တႃႇယူတ်းယႃတူဝ်ၸိူဝ်းၼႆႉ။ မၢင်ၸိူဝ်းၵႂႃႇမႃးဢမ်ႇလႆႈလႄႈ ၶၢမ်ႈဝႆႉၵၢင်ၶူဝ်ၵေႃႈ ယၢမ်ႈမီးမႃးၼႆၶႃႈ။ ၵႃႈၼႃႈ တႃႇတေပႆတႄႉၵေႃႈ မၼ်းဢမ်ႇမီးပိူင်တၢႆၼၼ်ႉၼေႃႈ။ ၶႂ်ႈတေပွႆႇၶၢဝ်းၼႆႉ ပွႆႇၶၢဝ်းၼႆႉ ၶႂ်ႈပႆမိူဝ်ႈလႂ်ပႆၼႆႉ ပႆၸိူင်ႉၼၼ်ၼႃႇ။ ၶဝ်ၶႂ်ႈပွႆႇၵေႃႈပွႆႇ ဢမ်ႇၶႂ်ႈပွႆႇၵေႃႈဢမ်ႇပွႆႇ ႁဵတ်းၼၼ်ၼႃႇ။ ၶဝ်မိူဝ်းႁေၵေႃႈ ၽၢႆႇၵူဝ်းၵၢင်ႉၶဝ်ပွႆႇၶဝ်ပႆဢဝ်ဢႃႈ ပႆထိုင်ၵၢင်ၶူဝ် မၢၼ်ႈၶဝ်မႃး ၽၢႆႇဝၼ်းထု ပႆဝၢၼ်ႈၼႃႇ တိတ်းၵႂႃႇၼႆ ပႆ ႁဝ်းပႆပွႆႇၼႆၵေႃႈ ၶဝ်ၵေႃႈၶၢမ်ႈၼႂ်းၵၢင်ၶူဝ်မႃး။ ပိူဝ်ႈႁဝ်းၶိုၼ်ႈမႃးၵေႃႈ ပိူဝ်ႈတၢင်းပုၼ်ႉပွႆႇၼႆႉ ၶဝ်ၶၢမ်ႈ ပိူဝ်ႈတၢင်းၼႆႉပႆပွႆႇ ႁဝ်းတေၶၢမ်ႈထႅင်ႈၼၼ်ႉၼႃႇ။ ၶဝ်ယၢမ်ႈၵေႃႈလႆႈပႆ မၢင်ၸိူဝ်းၼႆႉ ၵူၼ်းတၢင်းၼွၵ်ႈဝဵင်းၼႆႉ မိူဝ်းယူႇၼႂ်းဝဵင်းၼႆႉၵေႃႈ ဢမ်ႇၶၢမ်ႈမႃးတၢင်းၶိုၼ်းၼၼ်ႉၼႃႇ။ ယူႇၼႂ်းဝဵင်းၼႆႉၵေႃႈ ယူႇၸိူင်ႉၼၼ်ၼႆႉၵေႃႈ ႁႃၵိၼ်ၼၼ်ႉၼႃႇ။ ႁဵတ်းၼႆ ပိူဝ်ႈၶၢမ်ႈမႃးၼႆႉ ၶၢမ်ႈလႆႈထႅင်ႈ ပၼ်ထႅင်ႈမိူဝ်ႈလႂ် ပၼ်ထႅင်ႈမိူဝ်ႈလႂ် ဢူႈၼႆႉ ၼမ်ႉဢူႈလႆႈလႄႈၼႆႉ မၢင်ၸိူဝ်းၵေႃႈ မိူဝ်းယူႇၼႂ်းဝဵင်းၵေႃႈ မႃးၶိုၼ်းၼၼ်ႉၼႃႇ။ မၼ်းသုတ်းသၢင်ႈၼၼ်ႉၼႃႇ ၵမ်းၼႆႉ ႁမ်ႉထၢင်ႇတေႃႇႁႄ ၶဝ်ႁမ်ႉလၵ်းၵွင်ႈသႂ်ႇၵၼ်ၼႆႉ ၵူၼ်းမိူင်းၵေႃႈ လႆႈပႆၶၢမ်ႈၵဵင်းလႆႈၼၼ်ႉၼႃႇ။ တႃႇတေၶၢမ်ႈၶူဝ်ၵႂႃႇမႃးၼႆႉ ၵူၼ်းမိူင်းမၢင်ၸိူဝ်း ၵႂႃႇပၢႆႉသေ ဢမ်ႇလႆႈၶၢမ်ႈၵေႃႈမီး။ ယွၼ်ႉၼၼ် ၵမ်ႈၽွင်ႈၵေႃႈ ႁႃလၢႆးတၢင်းတၢင်ႇဢၼ်သေ ဢွၼ်ၶီႇႁိူဝ်းၶၢမ်ႈတႃႉ။ ၵူၺ်းၵႃႈ တႃႇတေလႆႈၶီႇႁိူဝ်းသေ ၶၢမ်ႈၼမ်ႉသမ်ႉ လႆႈပၼ်ငိုၼ်းမွၵ်ႈ 30,000 ၵႅပ်ႈ။ ၼႆႉၵေႃႈ ပဵၼ်တၢင်းမႆႈၸႂ်ၵူၼ်းမိူင်းဢၼ်ၼိုင်ႈၼႆၶႃႈ။ မၼ်းလွင်ႈယၢပ်ႇတႄႉၵေႃႈ ႁဵတ်းၼႆ ၶူဝ်ဢၼ်မီးဝႃးသွင်ဝႃးပႆၼႆႉ ပိူၼ်ႈၶၢမ်ႈ ပိူၼ်ႈပႆၶၢမ်ႈၵၼ် ပိူၼ်ႈလူဝ်ႇပွႆႇၵႂႃႇႁႄႉယဝ်ႉၵႂႃႇၼၼ်ႉၼႃႇၼေႃႈ။ လွင်ႈယၢပ်ႇမၼ်းၼႆႉၵေႃႈ ၵူၼ်းတၢင်းပုၼ်ႉမႃးယူႇတၢင်းၼႆႉၵေႃႈ မၼ်းဢမ်ႇႁႃၵိၼ်ယၢပ်ႇၼၼ်ႉၼႃႇ ၵေႃႈၶဝ်မႃးၵေႃႈယၢပ်ႇ ပိူင်တႄႉမၼ်းၼႃႇ ႁဝ်းၶႂ်ႈၶဝ်ႈၼႂ်းဝဵင်း ပိူၼ်ႈႁဝ်းပႆၶၢမ်ႈၼႆႉ သေတႃႉ ပိူၼ်ႈမီးၶဝ်ႈၼႂ်းဝဵင်း ပိူၼ်ႈမီးပီႈၼွင်ႉတၢင်းပုၼ်ႉၵေႃႈ တၢင်းၼႃႈတီႈၶိတ်ႉသင်ၼႆႉ ႁဝ်းမီးၼႆႉၵေႃႈ ႁဝ်းလႆႈပႆဢဝ်ပိူၼ်ႈၼႃႇၶႃႈ။ မၢင်ၸိူဝ်းၵေႃႈ ၵႂႃႇပႂ်ႉၵႆႁူဝ် ၵႆႁူဝ်ၶူင်းပဵၼ်ၸဝ်ႈၼႆႉၼေႃႈ။ မၢင်ဝၼ်းၵေႃႈလႆႈပႆ မၢင်ဝၼ်းၵေႃႈဢမ်ႇလႆႈပႆ။ ပေႃးဢမ်ႇလႆႈပႆ ႁၢမ်ႈလႆႈႁႅပ်ႇႁိုဝ်ၼႆ ႁၢမ်ႈလႆႈၶီႇႁိူဝ်း ႁႂ်ႈလႆႈၵႂႃႇၶီႇႁိူဝ်း မိူၼ်ၸိူင်ႉၸိူဝ်းတႃပုၵ်ႇၼႆႉ ဢၼ်ၼၼ်ႉၵေႃႈ တင်းၵုၼ်ၵျွင်းဝဵင်း ၵုၼ်ၵျွင်းၼႆႉ ဢၼ်ၼၼ်ႉၵေႃႈ တင်းဝဵင်းၵဝ်ႇၼႆႉၼႆႉ ၶိုၼ်းမိူဝ်ႈတီႈႁဝ်းဝႃႈ မိူဝ်ႈၸႂ်ၶိုၼ်းၵႂႃႇၼႆႉၵေႃႈ ပိူၼ်ႈၶၢမ်ႈလႆႈ ၵူၼ်း 10,000 ၼႆႉ 20,000 ၼႆႉၵေႃႈ 30,000 ဢၼ်ၵႂႃႇ 30,000 လုၵ်ႉတင်းတႃႁိူၼ်း လုၵ်ႉတင်းၼွၵ်ႈဝဵင်းၼႆႉ ၶဝ်ႈၼႂ်းဝဵင်း 30,000 လုၵ်ႉတင်းၼႂ်းဝဵင်း ၶိုၼ်းဢွၵ်ႇမႃး ၵေႃႈဢွၵ်ႇမႃးၵေႃႈ ပဵၼ် 60,000 ဢဝ်လုၵ်ႉၵူၼ်းၵေႃႉလဵဝ် ဢမ်ႇမိူဝ်းၼႆ ဝၼ်းႁဝ်းမိူဝ်းၵႂႃႇၼႆ ဢဝ်ဢၼ်ၼၼ်ႉ ဝၼ်းၼႆႉ ဢမ်ႇမိူဝ်း။ တႄႇဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉမႃး သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ပိၵ်ႉဢိုတ်းၶူဝ်လူင်ဝဵင်းသီႇပေႃႉ ဢၢင်ႈလွင်ႈဝႃႈ သိုၵ်းတင်းသွင်ၾၢႆႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼႆသေ ပိၵ်ႉဢိုတ်းမႃး။ ၶူဝ်လူင်ၼႆႉသမ်ႉ ပဵၼ်သဵၼ်ႈတၢင်းဢၼ်ၵၢႆႇၸူးဝဵင်းသီႇပေႃႉ ဝဵင်းလႃႈသဵဝ်ႈလႄႈ ၵႂႃႇမိူင်းတႆးပွတ်းၸၢၼ်း။ လိူဝ်ၼၼ်ႉ ပဵၼ်သဵၼ်ႈတၢင်းဢၼ်ၵူၼ်းမိူင်းလႆႈၸႂ်ယႂ်ႇၵႂႃႇမႃးၵႃႉၶၢႆၵေႃႈၸႂ်ႈ။ ယွၼ်ႉပိၵ်ႉဢိုတ်းသဵၼ်ႈတၢင်းၼႆႉသေ ဢၼ်တုမ်ႉယွၼ်ႈလိူဝ်ႁႅင်းၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်း။ ၵမ်ႈၽွင်ႈၶဝ်ႈဝဵင်းယဝ်ႉဢမ်ႇၸၢင်ႈဢွၵ်ႇ၊ ၵမ်ႈၽွင်ႈဢွၵ်ႇဝဵင်းယဝ်ႉဢမ်ႇၸၢင်ႈၶဝ်ႈၶိုၼ်းၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။